ပီႈၼွင်ႉၶဝ်ဢိူၺ်း တူဝ်ၵႃႇယႁဝ်း ပဵၼ်ၽြႃးပဵၼ်ၸဝ်ႈပိူင်ႇ မီးၼႂ်းမိုဝ်းၽြႃးပဵၼ်ၸဝ်ႈၶႃႈ။ ၸႂ်ဢသၢၵ်ႈႁဝ်းၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈပိူင်ႇ မီးၼႂ်းမိုဝ်းၽြႃးပဵၼ်ၸဝ်ႈၶႃႈႁိုဝ်။ ၵွပ်ႈၼႆ ၼင်ႇႁိုဝ်တူဝ်ၵႃႇယႁဝ်းၶႃႈ ပေႃးလႆႈယူႇလီၵိၼ်ဝၢၼ် မီးဢဵၼ်မီးႁႅင်းၼၼ်ႉၵေႃႈ ႁဝ်းၶႃႈလႆႈဢိင်ပိုင်ႈ ယွၼ်းသူးတွင်းတီႈၽြႃးပဵၼ်ၸဝ်ႈ။ ၼင်ႇႁိုဝ်ၸႂ်ဢသၢၵ်ႈႁဝ်းၶႃႈ ပေႃးလႆႈယူႇၼိမ်ၵတ်းယဵၼ်ၶျၢမ်းသႃႇၵူၺ်းဢမ်ႇၵႃး ၼင်ႇႁိုဝ်ဢသၢၵ်ႈတၵ်းယိုၼ်းယၢဝ်းၼၼ်ႉၵေႃႈ ႁဝ်းၶႃႈတေလႆႈယွၼ်းမၢင်ႇၵလႃႇၵႃႈတီႈၽြႃးပဵၼ်ၸဝ်ႈၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းလိၵ်ႈ ထမ်ႇမယႃႇသဝၢင်ႇ ၽိုၼ်တတိယ မၢႆ 17 ၶေႃႈ 21 တေႃႇ 22 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉလွင်ႈ ပရေႃးၽႅတ်ႈလူင်ဢေးလိယႃႉ မၼ်းသူးတွင်းယွၼ်းထိုင်ၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈႁိူၼ်းႁႂ်ႈလုၵ်ႈဢွၼ်ႇၼၼ်ႉ မီးဢသၢၵ်ႈမႃးဢေႃႈ ဝႃႈၼႆၶႃႈ။ မီးပွၵ်ႈၼိုင်ႈၶႃႈ လုၵ်ႈဢွၼ်ႇမႄႈမၢႆႈၵေႃႉၼိုင်ႈ တၢႆၵႂႃႇ။ ပရေႃးၽႅတ်ႈလူင်ဢေးလိယႃႉ ႁၼ်လႄႈဢီးလူ။ ပရေႃးၽႅတ်ႈလူင်ဢေးလိယႃႉ မၼ်းဢမ်ႇမီးမုၼ်ၽုင်းတၼ်းၶူဝ်း ဢၼ်တေႁဵတ်းႁႂ်ႈလုၵ်ႈဢွၼ်ႇၼၼ်ႉ ၶိုၼ်းဢသၢၵ်ႈလိပ်း လုၵ်ႉၶိုၼ်းလိပ်းမႃးၸိူင်ႉၼႆ။ ၵူၺ်းၵႃႈ ပရေႃးၽႅတ်ႈဢေးလိယႃႉ မၼ်းႁူႉမၼ်းယုမ်ႇ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ပိူင်ႇၸႂ်ဢသၢၵ်ႈၵူၼ်း။ ၵွပ်ႈၼႆ ပရေႃးၽႅတ်ႈလူင်ဢေးလိယႃႉ မၼ်းသူးတွင်း လဝ်ႈယွၼ်းတိူင်ႇႁႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ႁႂ်ႈလုၵ်ႈဢွၼ်ႇၼၼ်ႉ ၶိုၼ်းမီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃး ဝႃႈၼႆၶႃႈဢေႃႈ။ ၵွပ်ႈၼႆ ႁဝ်းၶႃႈႁူႉ ၽြႃးပဵၼ်ၸဝ်ႈပဵၼ်ၽြႃးဢၼ်ပိူင်ႇဢသၢၵ်ႈ၊ မၼ်းၸဝ်ႈပၼ်ၼႆၵေႃႈလႆႈ၊ မၼ်းၸဝ်ႈဢဝ်ၶိုၼ်းၼႆၵေႃႈလႆႈၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းထမ်ႇမယႃႇသဝၢင်ႇ ၽိုၼ်သတုတ်ႉထ မၢႆ 5 ၶေႃႈ 14 ၼၼ်ႉၵေႃႈ မီးဝႆႉဝႃႈ ၼႃႇမၢၼ်ႇ ထွမ်ႇဢဝ်ၵႂၢမ်းတမၢၼ်ႇတေႃႇၽြႃးပဵၼ်ၸဝ်ႈလႄႈ မၼ်းၵႂႃႇဢၢပ်ႇၼမ်ႉ ၼႂ်းၼမ်ႉႁွင်ႈယေႃးတၢၼ်ႇ ၸဵတ်းပွၵ်ႈလႄႈ ၼိူဝ်ႉၼင်မၼ်း လီမႃး ႁၢႆၶႅၼ်းမႃး ႁၢင်ႈလီမႃးၵမ်းလဵဝ်ဢေႃႈ ဝႃႈၼႆၶႃႈ။ ၼႃႇမၢၼ်ႇၼႆႉ ပဵၼ်ၵူၼ်းဢၼ်မီးယေႃးၵႃႇ ၼိူဝ်ႉၼင်တူႇၼဝ်ႈၸဵပ်းသႅပ်ႇ ဢမ်ႇႁၢႆဢမ်ႇၶႅၼ်းလႆႈ။ ၵူၺ်းၵႃႈ ပရေႃးၽႅတ်ႈလူင်ဢေးလိယႃႉ ဢၼ်ပဵၼ်တမၢၼ်ႇတေႃႇၽြႃးပဵၼ်ၸဝ်ႈ လၢတ်ႈတေႃႇမၼ်း လၢတ်ႈထိုင်မၼ်း ၸိူဝ်ႉၼင်ႇဢမိင်ႉၽြႃးပဵၼ်ၸဝ်ႈမီး မၼ်းၵႂႃႇဢၢပ်ႇၼမ်ႉ ၼႂ်းၼမ်ႉႁွင်ႈယေႃးတၢၼ်ႇ ၸဵတ်းပွၵ်ႈတႅင်းတႅင်း ၼိူဝ်ႉၼင်မၼ်းလီမႃးၵမ်းလဵဝ်။ တၢင်းပဵၼ်ၸဵပ်းသႅပ်ႇ ၼိူဝ်ႉၼင်ႁၢႆၶႅၼ်းၵႂႃႇ ဝႃႈၼႆ လႆႈႁၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ၼိူဝ်ႉၼင်ႁဝ်းၶႃႈ တူဝ်ၶၼ်ႇထႃႇႁဝ်းၶႃႈ တူဝ်ၵႃႇယလူင်ၼႆႉ ပဵၼ်ၽြႃးပဵၼ်ၸဝ်ႈ ပၼ်လႆႈမၢင်ႇၵလႃႇ ႁဵတ်းႁႂ်ႈယူႇလီၵိၼ်ဝၢၼ် ႁႂ်ႈယေႃးၵႃႇတၢင်းၶႆႈတၢင်းပဵၼ်ႁၢႆၶႅၼ်းၵေႃႈ လႆႈယူႇၶႃႈဢေႃႈ။ ၵႃႈၼႂ်းၵျၢမ်းသႃႇလၢမ်ႇ မၢႆ 103 ၶေႃႈ 2 တေႃႇ 3 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဢပျတ်ႈလႄႈ ႁႂ်ႈယေႃးၵႃႇတၢင်းၶႆႈတၢင်းပဵၼ်တင်းလၢႆ ႁၢႆၶႅၼ်းဢေႃႈ ဝႃႈၼႆၶႃႈ။ မၢင်ၸိူဝ်ႉမၢင်မဵဝ်း ယေႃးၵႃႇတၢင်းၶႆႈတၢင်းပဵၼ် လႆႈပဵၼ်မႃး ၼႂ်းတူဝ်ၵႃႇယႁဝ်း ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်းၶႃႈ ၸိူဝ်းၼၼ်ႉၶႃႈဢေႃႈ။ ပေႃးဝႃႈပဵၼ်ၵွပ်ႈပိူဝ်ႈဝူတ်ႈဢပျတ်ႈ ဝႃႈၼႆၸိုင် ယႃႇယုၵ်ႉယႃႇယႃ မဵဝ်းလႂ်ၼႆၵေႃႈ ဢမ်ႇတိူဝ်ႉဢမ်ႇထုၵ်ႇလႆႈၶႃႈ၊ ဢမ်ႇပွင်ႇလွင်ႈသင်ၶႃႈ။ ၵွပ်ႈပိူဝ်ႈပဵၼ်ဝူတ်ႈဢပျတ်ႈလႄႈ ႁဝ်းၶႃႈ ၼင်ႇႁိုဝ်ဝူတ်ႈဢပျတ်ႈၼၼ်ႉ ပေႃးတေမူတ်းၵႂႃႇႁၢႆၵႂႃႇၼၼ်ႉ ႁဝ်းၶႃႈၸင်ႇတေႁၢႆၶႅၼ်း။ ၵွပ်ႈၼႆ ၼင်ႇႁိုဝ်ဝူတ်ႈဢပျတ်ႈ တၵ်းႁၢႆၵႂႃႇမူတ်းၵႂႃႇၼၼ်ႉၸိုင် တၵ်းလႆႈႁဵတ်းၸိူင်ႉႁိုဝ်၊ တၵ်းလႆႈယွၼ်းသူးတွင်းတီႈၽြႃးပဵၼ်ၸဝ်ႈ တွင်းပၢၼ်ႇဝူတ်ႈဢပျတ်ႈတၢင်းၽိတ်းၸဝ်ႈၵဝ်ႇလႄႈ ပေႃးလႆႈၶၢမ်ႇဢဝ်ၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဝူတ်ႈဢပျတ်ႈယဝ်ႉၼၼ်ႉ ဝႃႈၼႆၸိုင် ယေႃးၵႃႇတၢင်းၶႆႈတၢင်းပဵၼ် ဢၼ်ပဵၼ်မႃးၵွပ်ႈပိူဝ်ႈဝူတ်ႈဢပျတ်ႈၼၼ်ႉ တေႁၢႆၵႂႃႇၶႅၼ်းၵႂႃႇၵမ်းလဵဝ်ယူႇၶႃႈ။ ၵွပ်ႈပိူဝ်ႈၼႆ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈလၢတ်ႈလႄႈ လၢတ်ႈဝႆႉဝႃႈ ၽြႃးပဵၼ်ၸဝ်ႈပွႆႇလွတ်ႈပၼ်ဢပျတ်ႈလႄႈ ယေႃးၵႃႇတၢင်းၶႆႈတၢင်းပဵၼ်ႁၢႆၶႅၼ်းဢေႃႈ ဝႃႈၼႆယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ မိူဝ်ႈၼႆႉ ပေႃးဝႃႈႁဝ်းၶႃႈ မီးဝႆႉ ၸပ်းဝႆႉ ယေႃးၵႃႇတၢင်းၶႆႈတၢင်းပဵၼ် ပဵၼ်ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်းၶႃႈ ဝႃႈၼႆၸိုင် ႁဝ်းၶႃႈထုၵ်ႇလီ သူးတွင်းတီႈၽြႃးပဵၼ်ၸဝ်ႈ တွင်းပၢၼ်ႇမၼ်းၸဝ်ႈ ႁႂ်ႈမၼ်းၸဝ်ႈဢီးလူ ပွႆႇဝၢင်း ပွႆႇလွတ်ႈပၼ်ဢပျတ်ႈလႄႈ ႁႂ်ႈယေႃးၵႃႇတၢင်းၶႆႈတၢင်းပဵၼ်ႁဝ်းၶႃႈ ႁၢႆၶႅၼ်းယူႇၶႃႈဢေႃႈ။ ၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 4 ၶေႃႈ 23 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသုၶရိၸ်ႈ ႁဵတ်းႁႂ်ႈယေႃးၵႃႇဢၼႃႇတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈမဵဝ်း ႁၢႆၶႅၼ်းဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ။ ပေႃးႁဝ်းၶႃႈၽတ်းတူၺ်းၵႃႈၼႂ်းပပ်ႉတြႃး သမ်ႇမႃႇၵျၢမ်းလိၵ်ႈတင်းသဵင်ႈ ႁဝ်းၶႃႈတေလႆႈႁၼ် ၸဝ်ႈယေႇသု ႁဵတ်းႁႂ်ႈယေႃးၵႃႇတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈမဵဝ်း ႁၢႆၶႅၼ်း 23 ပွၵ်ႈတႅင်းတႅင်းယူႇၶႃႈယဝ်ႉ။ ၸဝ်ႈယေႇသု မၼ်းၸဝ်ႈပဵၼ်ၸဝ်ႈဢၼ်မီးမုၼ်ၽုင်းတၼ်းၶူဝ်း ႁဵတ်းႁႂ်ႈယေႃးၵႃႇၵူႈၸိူဝ်ႉၵူႈမဵဝ်း ႁၢႆၶႅၼ်းလႆႈလႄႈ ႁဝ်းၶႃႈထုၵ်ႇလီဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုယူႇၶႃႈ။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသုၶရိၸ်ႈ ပၼ်မုၼ်ၽုင်းတၼ်းၶူဝ်း တီႈတမၢၼ်ႇၸဝ်ႈ 12 ပႃး ႁႂ်ႈလႆႈႁဵတ်းႁႂ်ႈတၢင်းၶႆႈတၢင်းပဵၼ်တင်းလၢႆ ႁၢႆၶႅၼ်းဢေႃႈ ဝႃႈၼႆယူႇၶႃႈ။ ႁဝ်းၶႃႈလႆႈႁူႉဝႃႈ ပေႃးၽြႃးၸဝ်ႈယေႇသု ပၼ်မုၼ်ၽုင်းတၼ်းၶူဝ်းတီႈႁဝ်းဝႃႈၼႆၵေႃႈ ႁဝ်းၶႃႈတေလႆႈမုၼ်ၽုင်းတၼ်းၶူဝ်းလႄႈ ႁဵတ်းႁႂ်ႈတၢင်းၶႆႈတၢင်းပဵၼ် ႁၢႆၶႅၼ်းလႆႈယူႇဢေႃႈ ဝႃႈၼႆယူႇၶႃႈယဝ်ႉ။ မုၼ်ၽုင်းတၼ်းၶူဝ်းၼၼ်ႉ ဢမ်ႇၸႂ်ႈမုၼ်ၽုင်းတၼ်းၶူဝ်းႁဝ်း၊ ပဵၼ်မုၼ်ၽုင်းတၼ်းၶူဝ်းၽြႃးၸဝ်ႈယေႇသု ဢၼ်ပၼ်မႃးတီႈႁဝ်းၶႃႈၼၼ်ႉၵူၺ်း။ ၵွပ်ႈၼႆလႄႈ ပေႃးဝႃႈၵူၼ်းမၢင်ၵေႃႉ မီးယေႃးၵႃႇတၢင်းၶႆႈတၢင်းပဵၼ်ၼႆ ႁဝ်းၶႃႈယၢမ်ႈမေႃသူးတွင်း၊ ႁဝ်းၶႃႈယၢမ်ႈမေႃဢိင်ပိုင်ႈၸိုဝ်ႈသဵင်ၼႃႇမၸဝ်ႈယေႇသုလႄႈ သူးတွင်းႁႂ်ႈတၢင်းၶႆႈတၢင်းပဵၼ် ႁၢႆၶႅၼ်းလႆႈယူႇၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းပုထုတမၢၼ်ႇၸဝ်ႈ မၢႆ 3 ၶေႃႈ 6 တေႃႇ 7 ၼၼ်ႉ ႁဝ်းၶႃႈလႆႈႁၼ် ၵေႃႉဢၼ်ပဵၼ်တပႄးၸဝ်ႈယေႇသု ပေႇတရု မၼ်းႁဵတ်းႁႂ်ႈၵူၼ်းတိၼ်တၢႆၵေႃႉၼိုင်ႈ လုၵ်ႉလႆႈပႆလႆႈမႃးၵမ်းလဵဝ်။ ဢိင်ပိုင်ႈဢႃးၵူဝ်း ၼႃႇမၸိုဝ်ႈသဵင်ၽြႃးၸဝ်ႈယေႇသု သုင်းတိုဝ်းတၼ်းၶူဝ်း ဢၼ်ၸဝ်ႈယေႇသုပၼ်ဝႆႉၼၼ်ႉသေလႄႈ ႁဵတ်းႁႂ်ႈၵူၼ်းတိၼ်တၢႆၵေႃႉၼိုင်ႈ လုၵ်ႉလႆႈပႆလႆႈမႃးၵမ်းလဵဝ်ၼႆ လႆႈႁၼ်ၸိူင်ႉၼႆၶႃႈ။ ၸႂ်ႈတႄႉၶႃႈ ပီႈၼွင်ႉၶဝ် ႁဝ်းၶႃႈလႆႈႁၼ်လႆႈငိၼ်းမႃးၼမ်ၼႃႇတႄႉၶႃႈ။ ၶဝ်ၸိူဝ်းပဵၼ်တပႄးၸဝ်ႈယေႇသု ၵူၼ်းယုမ်ႇမၢတ်ႈ ၶဝ်ၸိူဝ်းပဵၼ်ၵူၼ်းပွင်ၵၢၼ်သႃႇသၼႃႇ သြႃႇဢုပ်ႉၸိူဝ်းၸဝ်ႈ ၸိူဝ်းၼၼ်ႉၼမ်ၼႃႇ။ ၶဝ်ဢိင်ပိုင်ႈၸိုဝ်ႈသဵင်ၼႃႇမၸဝ်ႈယေႇသု ဢဝ်တင်းမုၼ်ၽုင်းတၼ်းၶူဝ်း ဢၼ်ၶဝ်လႆႈၵႃႈတီႈၽြႃးၸဝ်ႈယေႇသုၼၼ်ႉသေလႄႈ သူးတွင်းႁဵတ်းႁႂ်ႈတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈမဵဝ်းႁၢႆ ၼႆၵေႃႈ ႁဝ်းၶႃႈလႆႈႁၼ်မႃးယူႇၶႃႈယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ယႃႇၵုပ်ႉ မၢႆ 5 ၶေႃႈ 14 တေႃႇ 16 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ၼင်ႇႁိုဝ်တၢင်းၶႆႈတၢင်းပဵၼ် တၵ်းႁၢႆၶႅၼ်းၼၼ်ႉၸိုင် ဢွၼ်ၵၼ်ၽိတ်းပၢင်းသြႃႇၶဝ် ႁႂ်ႈလႆႈမႃးသူးတွင်းပၼ်တႃႉ။ ၵေႃႉၼိုင်ႈလႄႈၵေႃႉၼိုင်ႈ ပွႆႇလွတ်ႈဢပျတ်ႈၵၼ်တႃႉ၊ သူးတွင်းပုၼ်ႈၵၼ်တႃႉ ဝႃႈၼႆၶႃႈ။ ၸႂ်ႈတႄႉၶႃႈ တၢင်းသူးတွင်းၵူၼ်းမူတ်းၸၢင်ႇၶဝ် ႁႅင်းယႂ်ႇၼႃႇတႄႉ။ မၢင်ၸိူဝ်ႉမၢင်မဵဝ်း မၢင်ၽွင်ႈမၢင်ပွၵ်ႈ ႁဝ်းၶႃႈပဵၼ်ၵူၼ်းႁႅင်းလဵၵ်ႉႁႅင်းၵႄႇ ႁဝ်းၶႃႈသူးတွင်းၼႆၵေႃႈ ဢမ်ႇပေႃးယမ်။ ၵွပ်ႈၼႆ ၽြႃးၸဝ်ႈယေႇသု ၼင်ႇႁိုဝ်တေထွမ်ႇဢဝ်ၵႂၢမ်းသူးတွင်းၼၼ်ႉၸိုင် လူဝ်ႇပဵၼ်ၵႂၢမ်းသူးတွင်းဢၼ်မူတ်းၸၢင်ႇ။ ၵေႃႉဢၼ်သူးတွင်းၼၼ်ႉၵေႃႈ တေလႆႈပဵၼ်ၵေႃႉဢၼ်မူတ်းၸၢင်ႇ မိူၼ်ၸိူင်ႉၼင်ႇ ၵေႃႉဢၼ်ပဵၼ်သြႃႇဢုပ်ႉၸိူဝ်းၸဝ်ႈႁိုဝ် သြႃႇႁေႃးတြႃးႁိုဝ် သြႃႇပွင်ဢမုၽြႃးပဵၼ်ၸဝ်ႈႁိုဝ် ၶဝ်ၸိူဝ်းသၢၵ်ႈၵၢပ်ႈတူဝ်ၸႂ် ၼႂ်းၸဝ်ႈယေႇသု ဢသၢၵ်ႈလိပ်း မၢၼ်ႇမၢၼ်ႇမႅၼ်ႈမႅၼ်ႈ သိုဝ်ႈသိုဝ်ႈတေႃႇတေႃႇ ၸိူဝ်းၼၼ်ႉ ၵူၼ်းၸိူဝ်းၼၼ်ႉ မီးႁႅင်းတၼ်းၶူဝ်းၵႃႈတီႈၽြႃးပဵၼ်ၸဝ်ႈလႄႈ တၢင်းသူးတွင်းၼၼ်ႉ ၶဝ်ၵေႃႈယမ်တႄႉတႄႉၶႃႈ။ ႁဝ်းၶႃႈၸင်ႇလႆႈၽိတ်းပၢင်း သြႃႇသမႃးၶဝ် မႃးသူးတွင်းပုၼ်ႈ ၶဝ်ၸိူဝ်းယူႇဢမ်ႇလီ ၵိၼ်ဢမ်ႇဝၢၼ် ၸိူဝ်းၼၼ်ႉယူႇၶႃႈဢေႃႈ။ ႁဝ်းၶႃႈတူဝ်ၸဝ်ႈၵဝ်ႇၼႆႉၵေႃႈ တေလႆႈသူးတွင်းၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၵူၼ်းယုမ်ႇမၢတ်ႈၵေႃႉလႂ်ၼႆၵေႃႈ ပေႃးမီးတၢင်းယုမ်ႇမၢတ်ႈႁႅင်းယႂ်ႇ ဝႃႈၼႆၸိုင် သူးတွင်းလႆႈယူႇၶႃႈဢေႃႈ။ လွင်ႈတၢင်းဢၼ်ႁဝ်းၶႃႈသူးတွင်းပုၼ်ႈတူဝ်ၵႃႇယ ပုၼ်ႈယေႃးၵႃႇတၢင်းၶႆႈတၢင်းပဵၼ် ပုၼ်ႈတၢင်းယူႇလီၵိၼ်ဝၢၼ် တူဝ်ၵႃႇယၼႆၸိုင် ႁဝ်းၶႃႈထုၵ်ႇလီႁူႉဝႃႈ ၽြႃးပဵၼ်ၸဝ်ႈမီးမုၼ်ၽုင်းတၼ်းၶူဝ်း ႁဵတ်းႁႂ်ႈယေႃးၵႃႇတၢင်းၶႆႈတၢင်းပဵၼ် ႁၢႆၶႅၼ်းလႆႈ ပၼ်တၢင်းယူႇလီၵိၼ်ဝၢၼ်လႆႈယူႇၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ပုၼ်ႈၸႂ်ဢသၢၵ်ႈႁဝ်းၶႃႈၼႆၵေႃႈ ၼင်ႇႁိုဝ်တေမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းပျေႃႇ ၼႂ်းႁူဝ်ၸႂ်ၼႆၵေႃႈ ၽြႃးပဵၼ်ၸဝ်ႈပၼ်လႆႈ။ ၼင်ႇႁိုဝ်ၸႂ်ဢသၢၵ်ႈပေႃးလႆႈယိုၼ်းယၢဝ်းၼႆၵေႃႈ ၽြႃးပဵၼ်ၸဝ်ႈႁဵတ်းပၼ်လႆႈ။ ၵွပ်ႈၼႆ ႁဝ်းၶႃႈတေလႆႈဢိင်ပိုင်ႈ ဢႃးၵူဝ်းၽြႃးပဵၼ်ၸဝ်ႈ ၼႂ်းၸူဝ်ႈတႃႇဢသၢၵ်ႈၸူဝ်ႈၼႆႉ ၸၢတ်ႈၼႆႉယူႇၶႃႈ။ ဢမ်ႇလူဝ်ႇၵူဝ် ဢမ်ႇလူဝ်ႇမႆႈၸႂ်ၶီၸႂ် ဢွၼ်ၵၼ်မီးတၢင်းယုမ်ႇမၢတ်ႈသေလႄႈ သူးတွင်းၵႃႈတီႈမၼ်းၸဝ်ႈၵူၺ်းၶႃႈ။ ပုၼ်ႈတူဝ်ၵႃႇယ ပုၼ်ႈၸႂ်ဢသၢၵ်ႈႁဝ်းၶႃႈ မီးၼႂ်းမိုဝ်းၽြႃးပဵၼ်ၸဝ်ႈလႄႈ ႁဝ်းၶႃႈယွၼ်းၵၢၼ်ႁဝ်းၶႃႈလူဝ်ႇ ၶႂ်ႈမီးၶႂ်ႈပဵၼ်ၼၼ်ႉ ၵႃႈတီႈၽြႃးပဵၼ်ၸဝ်ႈသေၵမ်း။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆးႁဝ်းၶဝ်ၵူႈၵေႃႉ မီးတၢင်းဢၼ်ယူႇလီ မီးဢဵၼ်ႁႅင်း မီးတၢင်းၼိမ်တၢင်းၸူမ်း တၢင်းသိူဝ်းတၢင်းမူၼ်ႈတၢင်းပျေႃႇ ဢသၢၵ်ႈယိုၼ်းယၢဝ်းလႄႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ၼႂ်းၸူဝ်ႈၼႆႉၸၢတ်ႈၼႆႉ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။